ၵႂႃႇလႄႇလွႆၵိူတ်ႇမႃးၼႃႇ၊ ဢွၼ်ၵၼ်ၵႂႃႇလႄႇၵျွင်းလွႆၵိူတ်ႇ။ တပ်းၵွင်တၢၼ်ႇၼႆႉ လႆႈမႃးႁိုင်ၼႃႇႁေ တၢင်းၼႆႉၵေႃႈ လွင်ႈလႄႇလွႆၵိူတ်ႇ ၵျွင်းလွႆၵိူတ်ႇ လွင်ႈလႄႇၸဝ်ႈသြႃႇလွႆၵိူတ်ႇ ႁွင်ႈႁဵၼ်းၵွင်တၢၼ်ႇ။ ဢမ်ႇႁၼ်လွႆႁိုင်ၼႃႇ ထူးသၢၼ်း။ ဢေႃႈ လူဝ်ႇ လွႆမၢၵ်ႇၽိတ်ႉၼႆယဝ်ႉ။ ၸၢၼ်ႈတႄႉဢႃႈမႃး။ ၵမ်းၼႆႉ လူဝ်ႇလူင်းတိၵ်းတိၵ်းၼႆႉၼႄႇ လႆႈယဵပ်ႇပလိၵ်ႈတိၵ်းတိၵ်းၼႃႇ။ ၸိူင်ႉၼႆ ၸၢၼ်ႈသေပိူၼ်ႈၼႃႇဝႃႈ။ လူင်းလႆႈၼႆ တွၵ်ႇၼေႃႈ။ ၶဝ်ႈဝၢၼ်ႈလွႆၵိူတ်ႇယဝ်ႉဝၼ်းၼႆႉ ၸႂ်ထိုင်မိူင်းၵေႃႉလဵၵ်ႉ ၵႆႉလူင်းမႃးၵၼ်တေႃႇ တၢင်းၶဝ်ႈဝၢၼ်ႈၼႆႉ ဝၢၼ်ႈလွႆၵိူတ်ႇ ဝၢၼ်ႈလွႆၵိူတ်ႇ။ မီး ပိူၼ်ႈလဵင်ႉဝူဝ်းၶဝ် ဝူဝ်းၶဝ်မႃး တၼ်ငႄႈလဵင်ႉမူၼႃႇ။ သၢမ်ၸွၵ်းမုၼ်ၸဝ်ႈ ႁူင်းႁဵၼ်း ၵမ်းလူင်း လွႆးလွႆး လွႆးလွႆး ဢေႃႈ လူင်းမႃးတၢင်းပုၼ်ႉၵေႃႈလႆႈ တၢင်းသဵၼ်ႈပုၼ်ႉၼႃႇ။ ဝတ်ႉၵျွင်းလွႆၵိူတ်ႇၼၼ်ႉၼႆႉ ဝတ်ႉၵျွင်းလွႆၵိူတ်ႇယဝ်ႉ။ ၶႂ်ႈမႃး ၶႂ်ႈမႃးပၼ်ၼေႃႈ။ မိူဝ်ႈမီးလုင်းသတိၽၢၼ် လီဢွၼ်မႃးၼေႃႈ။ မိူဝ်ႈမီးပေႃႈထဝ်ႈ ဢူဝ်ႈ ၵႃႈတၢင်ႇသၢႆး ၶဝ်လွႆးလွႆး ၶဝ်ၶိုၼ်ႈၼႂ်းႁူမ်ႈၼၼ်ႉ ဢေႃႈ ႁဵတ်းၵျွင်းမႂ်ႇၼၼ်ႉၼႆႉ ဢေႃႈ ႁဵတ်းၵျွင်းလွႆၵိူတ်ႇ ဢွတ်ႇၽႅဝ်ယဝ်ႉ မႃးလႄႇၵၼ်တေႃႇ ၸဝ်ႈသြႃႇလွႆၵိူတ်ႇ ၸဝ်ႈသြႃႇၵေႃႈမီးၵႃႈၶႅမ်ႉ ႁွတ်ႈယဝ်ႉဝၼ်းၼႆႉ လုၵ်ႈလၢၼ်ၸဝ်ႈသြႃႇလွႆၵိူတ်ႇ မႃးၵၼ်တေႃႇ ႁွတ်ႈၽႅဝ်ၵျွင်းလွႆၵိူတ်ႇ ပႃးတင်းပႃႈသၢင်းလူႉ တိၼ်ၸဵပ်းၸဵပ်းၵေႃႈ ၼိုင်ႈမႃးၵေႃႈလႆႈၼႃႇ။ ၼၼ်ႉၼႆႉ တုမ်ႉတီႈၼႆႉ ငႄႈပႆလူင်းၼႃႇ။ ဢေႃႈ မႃးလူႇပၵ်းၶဝ်ႈသၢၼ် သြႃႇလွႆၵိူတ်ႇမႃးလႄႈဝၼ်းၼႆႉ ပီႈၼွင်ႉ ပီႈၼွင်ႉၼမ်ႉၵွၵ်ႇ ပီႈၼွင်ႉၼမ်ႉၵွၵ်ႇ လၢႆယူႇ ၵႃႈၼႆႉၵေႃႈ ၵျွင်းလွႆၵိူတ်ႇ ၵျွင်းမႂ်ႇ ၵျွင်းတိုၵ်ႉႁဵတ်းတိုၵ်ႉသၢင်ႈ။ ၼေႃႈ မႃးလႄႈ ၸဝ်ႈသြႃႇ ဢေႃႈ ယိၼ်းဝႃႈၼၼ် ၼေႃႈ။ ယိၼ်းဢၼ်ၼၼ်ႉၼႃႇဝႃႈ။ ၶၢႆတၢင်းၶၢႆဢေႃႈ။ ၼၼ်ႉပဵၼ်လုၵ်ႈ ပေႃႈလုင်းတီႈၶိူင်ႈၼမ်ႉမူတ်းၼႃႇ ၼႂ်းလၢၼ်ႉၼႃႇ။ ဢေႃႈ လုင်းထဝ်ႈလုၵ်ႈ ဢေႃႈ။ ၼေႃႈ မႃးလႄႈ ၸဝ်ႈသြႃႇ။ ဢေႃႈ ယိၼ်းဝႃႈၼၼ် ၼေႃႈ။ ယိၼ်းဢၼ်ၼၼ်ႉၼႃႇဝႃႈ။ ၶၢႆတၢင်းၶၢႆဢေႃႈ။ ၼၼ်ႉပဵၼ်လုၵ်ႈ ပေႃႈလုင်းတီႈၶိူင်ႈၼမ်ႉမူတ်းၼႃႇ ၼႂ်းလၢၼ်ႉၼႃႇ။ ဢေႃႈ လုင်းထဝ်ႈလုၵ်ႈ ဢေႃႈ။ လႆႈလႆႈ ၶႂ်ႈလႆႈၵမ်း ပေႃးၶႂ်ႈပေႃးဝႃႈ ထူပ်းၼႃႇ။ ၸႂ်ႈလုင်းၽေး ႁူႉၸၵ်းယူႇ။ ပႃႇၵျၢတ်ႈၼေႃႈ။ ပႃႇၵျၢတ်ႈ ၼၵ်းၵႂၢင်ႈၼၼ်ႉၼႆႉ။ ပႃႇၵျၢတ်ႈၼႆႉ ၼၼ်ႉပဵၼ်ၼွင်ႉဢၼ်ၼႆႉဢေႃႈ။ ပဵၼ်ၼွင်ႉၼမ်ႉပႃႇလုၵ်ႈၶႃႈ။ ၼွင်ႉၼမ်ႉပႃႇလုၵ်ႈ။ ၵေႃႈသႅပ်ႇၵွင်ႈဢၼ်ၼႆႉၼႃႇ။ ဢေႃႈ မႃးတၢင်းလွႆ ၶိုၼ်ႈမႃးတၢင်း ၶွင်တၢၼ်ႇၼေႃႈ ၶွင်တၢၼ်ႇ ၶိုၼ်ႈမႃးတၢင်း ယၢင်း ယၢင်းၼၼ်ႉ လွႆတၢင်းၼၼ်ႉ ၶိုၼ်ႈမႃးတၢင်းလွႆတၢင်း မၢၼ်ႈၼေႃႈ မၢၼ်ႈၼေႃႈ မၢၼ်ႈၼေႃႈ။ ၼႆႉပဵၼ်လုၵ်ႈၶႃႈ ပေႃႈလဵၵ်ႉသုတ်း။ တေႃႇ တေႃႇ။ မႃးၶၢႆပွၵ်ႈထႅင်ႈ။ ၽိတ်ႉ မၢၵ်ႇၽိတ်ႉၵေႃႈ ၼမ်ႉၽိတ်ႉၽွင်ၼႆႉ ဝၢၼ်ၼႃႇၼေႃႈ။ ၶေႃႈလိၼ်မွင်ၵေႃႈဝၢၼ်ၼေႃႈ။ ၶေႃႈလိၼ်မွင်ၵေႃႈဝၢၼ်။ မိူဝ်ႈဢွၵ်ႇမႃး ၸဝ်ႈသြႃႇမုင်ႈသမ်ႉႁဝ်းလႄႈ။